သူယၢမ်ႈလႆႈသူးထီႉၼိုင်ႈမႃးၼႆႁႃႉ။ ဢၼ်ၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇလႆႈလၢတ်ႈၼႄဝႃႈ ၸႂ်ႈယဝ်ႉဝႃႈ ၵူၼ်းဢၼ်ဢဝ်ပေႉပီႈႁႂ်ႈဝၼ်းၼၼ်ႉၼၼ်ႉၵေႃႈ ပဵၼ်ၶႃႈၼၼ်ႉၶႃႈဝႃႈ။ ပေႃးၸိူင်ႉၼၼ် ဢၼ်ၶီႇမႃႉၼၼ်ႉလူး သပ်းလႅင်းၼႄၸိူင်ႉႁိုဝ်ထႅင်ႈ။ မႃႉၼၼ်ႉၵေႃႈ ပဵၼ်မႃႉဢၼ်ၶိုၵ်ႉၶႅမ်ႉတႄႉၶႃႈဢေႃႈ ၶႃႈဢမ်ႇလႆႈပႅတ်ႉလႅၼ်ၶႃႈၼႃႈ။ ယဝ်ႉ ၶိူင်ႈလဵၼ်ႈဢၼ်ႁဝ်းလဵၼ်ႈၵႂႃႇမိူဝ်ႈၵႆႈၼၼ်ႉလူး မႂ်းတေသပ်းလႅင်းၼႄၸိူင်ႉႁိုဝ်။ ၸိူင်ႉႁိုဝ်ၵေႃႈယဝ်ႉ ပေႃးမႂ်းဢမ်ႇယၢမ်ႈလဵၼ်ႈမႃး မႂ်းတိုၼ်းဢဝ်ပေႉၵေႃႈ ဢမ်ႇလႆႈလႃးလႃးလူး။ ယၢမ်းၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇလႆႈၼင်ႈလူင်းသေလၢတ်ႈဝႃႈ လွင်ႈၶႃႈဢဝ်ပေႉလႆႈပီႈဢၢႆႈႁဝ်းၼၼ်ႉ မၼ်းဢမ်ႇၸႂ်ႈလွင်ႈဢီႈသင်ၼင်ႇၵဝ်ႇ ယွၼ်ႉပိူဝ်ႈၵၢမ်ႇၵုသူဝ်ႇၶႃႈလီလႄႈ ဢဝ်ပေႉလႆႈၶႃႈၼၼ်ႉတူၺ်းၶႃႈဢေႃႈၼႆႉ မီးဢီႈသင်ၶႃႈလူး။ မႂ်းမၢတ်ႈၵဝ်ၼႆႉ ငိုဝ်ႈတၢၼ်ႇႁိုဝ်ဢေႈ။ ပီႈႁဝ်းတေတူၵ်းၸႂ်ႁဵတ်းသင် ပေႃးပဵၼ်တၢၼ်ႇၼႆႉၶႃႈလႃႇၼႆႉ။ ဢိူဝ်ႈ လႆႈ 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 ၵဝ်တေဢမ်ႇတူၵ်းၸႂ်ယဝ်ႉ။ ပေႃးၼႆၵေႃႈ ၵဝ်တေၼင်ႈလူင်းႁႂ်ႈဢုပ်ႇမႂ်းတူၺ်းလီလီလူးဢႃႈ။ မႂ်းပေႉပဵၼ်ႁိုဝ်ၼႆႉဢႃႈ။ လွင်ႈႁဝ်းလဵၼ်ႈၵႂႃႇၸိူဝ်းၼႆႉ ၵူၼ်းထမ်ႇမတႃႇၶဝ် တိုၼ်းတေလဵၼ်ႈဢမ်ႇလႆႈလႃးလႃး။ လၢတ်ႈငၢႆႈငၢႆႈၵေႃႈ သူဢမ်ႇၸႂ်ႈၵူၼ်းၽၢၼ်မိူၼ်ၼင်ႇလၢတ်ႈၼၼ်ႉ။ သူပဵၼ်ၽႂ်တႄႉတႄႉလႃႇၼႆႉ။ ၶႃႈၵေႃႈ တမ်းဢမ်ႇလႆႈလၢတ်ႈႁႂ်ႈၵမ်းလူးဝႃႈ ၶႃႈပဵၼ်ၵူၼ်းၽၢၼ်။ ၸႂ်ႈ ၸႂ်ႈ ၵဝ်ထၢင်ႇၽိတ်းၵေႃႉလဵဝ်ၵူၺ်းၵူၺ်း တၢင်းၽိတ်းၵဝ်ၼႆႉ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၽူႈယိင်းၵေႃႉဢၼ်ပဵၼ်တႆးၵေႃႉၼၢင်းသိူဝ်မၼ်းၼၼ်ႉၵေႃႈ ၸင်ႇလႆႈမႃးၶွင်ႈတူၺ်း ဢၼ်ၶဝ်သွင်ၵေႃႉဢုပ်ႇၵၼ်ယူႇၼၼ်ႉ။ ယၢႆးၼၢင်းသိူဝ်မၼ်း ၸင်ႇထၢမ်ဝႃႈ လွင်ႈသူၶဝ်ႈမႃးႁႃၼွင်ႉသၢဝ်ၼႆႉလူး သူမီးတၢင်းယိူင်းဢၢၼ်းၸိူင်ႉႁိုဝ်တႄႉတႄႉလႃႇၼႆႉ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ လၵ်ႉထွမ်ႇၶဝ်သွင်ၵေႃႉဢုပ်ႇၵၼ်ယူႇၼၼ်ႉ။ ၸၢႆးသိူဝ်မၼ်းၸင်ႇဝႃႈ ၶႃႈဢမ်ႇမီးတၢင်းယိူင်းဢၢၼ်းဢီႈသင်ၶႃႈၼႃႈ၊ ၶႃႈႁၵ်ႉၼွင်ႉယိင်းပီႈဢၢႆႈႁဝ်းတႄႉတႄႉၶႃႈဢေႃႈၼႆႉ။ မိူဝ်ႈၽွင်းယၢမ်းၼၼ်ႉ ပီႈဢၢႆႈၼၢင်းသိူဝ်မၼ်း ၸင်ႇလၢတ်ႈဝႃႈ ၵဝ်တူၺ်းၵေႃႈ ၵဝ်ႁူႉယဝ်ႉဝႃႈ မၼ်းၼႆႉ ဢမ်ႇၸႂ်ႈၵူၼ်းၽၢၼ် ဢမ်ႇၸႂ်ႈၵူၼ်းထမ်ႇမတႃႇဢွၼ်ႇၵူၺ်း။ လၢတ်ႈမႃးသိုဝ်ႈသိုဝ်ႈလူး တီႈတႄႉမၼ်းယဝ်ႉ သူပဵၼ်ၽႂ်တႄႉတႄႉၼႆၼၼ်ႉ။ ၸၢႆးသိူဝ်မၼ်း ၸင်ႇလၢတ်ႈဝႃႈ မိူဝ်ႈလႂ်မိူဝ်ႈပီႈႁဝ်းႁူႉယဝ်ႉၵေႃႈ ၶႃႈတေလၢတ်ႈၼႄႁေဝႃႈ ၶႃႈပဵၼ်ၽႂ်ၼႆၼၼ်ႉ။ ၶႃႈပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈ တီႈၼႂ်းမိူင်းတႆးၼႆႉၶႃႈဢေႃႈ။ ၽႃႇၼႆႉၵေႃႈ ၶႃႈမၢၵ်ႈမီးသေပိူၼ်ႈၶႃႈ။ ဢီႈသင်ၵေႃႈ ပေႃးၸိူင်ႉၼၼ်ၵေႃႈ ၶႃႈတေယွၼ်းၵပ်းသိုပ်ႇတူဝ်ထႅင်ႈၵမ်းၼိုင်ႈ။ မႂ်ႇသုင်ၶႃႈပီႈဢၢႆႈ။ ၶႃႈပဵၼ်ပေႃႈလဵင်ႉလူင်ဢၼ်ယႂ်ႇသေပိူၼ်ႈ။ ထိုင်တီႈၽူႈယိင်းၵေႃႉၼႆႉ သမ်ႉပေႃးတူၵ်းၸႂ်လူင်ၵႂႃႇ မိူဝ်ႈလႆႈႁူႉဝႃႈ ၸၢႆးသိူဝ်မၼ်းၼၼ်ႉ ပဵၼ်သထေးယႂ်ႇသေပိူၼ်ႈ တီႈၼႂ်းၵမ်ႇၽႃႇၼႆၼၼ်ႉ။ ဢေႈ မၼ်းၵေႃႈ ၶဝ်ပဵၼ်ၵူၼ်းၸိူင်ႉၼႆလူင်ၼႆႉ။ ယၢမ်းၼင်ႇၼၼ် ပီႈဢၢႆႈၼၢင်းသိူဝ်မၼ်းၵေႃႈ တိုၵ်ႉဢၢင်ႈတေယိုၼ်ႈမိုဝ်းယိပ်းၸၢႆးသိူဝ်မၼ်းယူႇ။ ယၢမ်းၼၼ်ႉ ပီႈဢၢႆႈၼၢင်းသိူဝ်မၼ်းၵေႃႈ မိူၼ်ႁၢင်ႈဢမ်ႇၶႂ်ႈယုမ်ႇလႄႈ ၸင်ႇဝႃႈ ပဵၼ်ၵႂၢမ်းလႆႈလႄႈ ထိုင်တီႈမႂ်းပဵၼ်သထေးယႂ်ႇသေပိူၼ်ႈ တီႈၼႂ်းမိူင်းတႆးၼႆႉ တႄႉတႄႉၶႃႈဢေႃႈၼႃႈ။ ၶႃႈပဵၼ်ၵူၼ်းမၢၵ်ႈမီးသေပိူၼ်ႈ တီႈၼႂ်းၵမ်ႇၽႃႇၼႆႉၶႃႈဢေႃႈ။ ပေႃးဝႃႈမႂ်းပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈ တီႈၼႂ်းၵမ်ႇၽႃႇၼႆႉတႄႉ ယုၵ်ႉဢဝ်ၼွင်ႉသၢဝ်ၵေႃႈ ဢၢပ်ႈပၼ်မႂ်းသေဢမ်ႇၵႃး ၵဝ်ၵေႃႈယွမ်းပဵၼ်မေးမႂ်းပႃးထႅင်ႈၵွၼ်ႇၼေႃႈ။ ဢူဝ်ႈ လူဝ်ႇ ၶႃႈၵေႃႈဢမ်ႇဢဝ်ၵေႃႈ ပီႈဢၢႆႈႁဝ်းၵေႃႈ ၼွင်ႉယိင်းပီႈဢၢႆႈႁဝ်းၵေႃႈ ပေႃးယဝ်ႉဝႃႈ။ ပီႈဢၢႆႈၼၢင်းသိူဝ်မၼ်းၵေႃႈ ဢမ်ႇပႆႇယုမ်ႇၸၢႆးသိူဝ်မၼ်းသေ လၢတ်ႈၶိုၼ်ႈမႃးဝႃႈ ၵဝ်တေဝူၼ်ႉဝႃႈ လွင်ႈဢၼ်မႂ်းလၢတ်ႈၼႆႉ ဢမ်ႇၸႂ်ႈဢၼ်မၼ်းမႅၼ်ႈမၼ်း တင်းသဵင်ႈတင်းမူတ်း။ ၵဝ်တိုၼ်းဢမ်ႇပႆႇယုမ်ႇၸႂ်မႂ်းလူး လွင်ႈၼႆႉ။ ယွၼ်ႉပိူဝ်ႈ ပီႈဢၢႆႈၼၢင်းသိူဝ်မၼ်း ဢမ်ႇယုမ်ႇလႃးလႃးလႄႈ ၽွင်းယၢမ်းၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇလႆႈဢွၵ်ႇမႃးၶူဝ်းၶွင်ဢၼ်ၼိုင်ႈ။ ၼၼ်ႉတႄႉၵေႃႈ ဢမ်ႇၸႂ်ႈဢီႈသင်ၼင်ႇၵဝ်ႇ ပဵၼ်ၶႅပ်းၶမ်းဢၼ်မိူဝ်ႈၶဝ်လႆႈသူးမႃးၼၼ်ႉၵူၺ်း။ ၼႆႉလူး ပီႈဢၢႆႈႁဝ်း ဢမ်ႇယုမ်ႇယဝ်ႉၶႃႈၼႄၵမ်းၼႆႉ။ ႁိူဝ်ႉ မီးလႂ်ၵေႃႈ တူၺ်းတူၺ်းလူး။ ဢိုဝ်ႈ တႄႉမႂ်းပဵၼ်ဢၼ်တႄႉလူးၼႆႉ။ မိူဝ်ႈယၢမ်းဢၼ်မၼ်းတိုၵ်ႉတူၺ်းၶႅပ်းၶမ်းယူႇၼၼ်ႉၵူၺ်းၼင်ႇၵဝ်ႇ သဵင်ၽူင်းမၼ်းၵေႃႈ ၸင်ႇလႆႈလင်ၶိုၼ်ႈမႃးသေ ၼၼ်ႉတႄႉၵေႃႈ ပဵၼ်ၵူၼ်းဢၼ်ၵႂႃႇၸႅတ်ႈတူၺ်းမႃႉဝႃႈ မႃႉၼၼ်ႉပဵၼ်မႃႉၵႃႈၶၼ်ယႂ်ႇတႄႉယူႇႁႃႉ ၼႆၼၼ်ႉၵူၺ်း။ မႃႉၼၼ်ႉပဵၼ်မႃႉၵႃႈၶၼ်ယႂ်ႇတႄႉၶႃႈဢေႃႈ၊ ပဵၼ်မႃႉမိူင်းၵျပၢၼ်ႇပုင်ႇဢၼ်ဝႃႈၼႆႉ။ ဢီႈသင်ၵေႃႈ ၸႂ်ႈတႄႉႁႃႉၼႆႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ပေႃႈမႄႈၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈသေ ႁိူဝ်ႉ ပေႃႈလႄႈတင်းမႄႈ ႁွတ်ႈမႃးထိုင်တီႈၼႆႈ သင်ၶႃႈလႃႇၼႆႉ။ ၼၼ်ႉ ပေႃႈလုင်းၼႆႉၵေႃႈ ဢမ်ႇႁၼ်ထိုင်လုၵ်ႈၸၢႆးတႄႉတႄႉၶဝ်ဢေႃႈ၊ လႅၼ်ႈၶဝ်ႈမႃးႁႃလုၵ်ႈၶူၺ်ၶဝ်ၼၼ်ႉၵူၺ်းယူႇယဝ်ႉ။ လုၵ်ႈၶူၺ်ႁဝ်းဢိူၺ်း ပဵၼ်ႁိုဝ်ၽွင်ႈႁိုဝ်ၼႃႇယဝ်ႉ။ တူၺ်းလုၵ်ႈၶူၺ်ၵဝ်ၼႆႉ ယွမ်းၼႃႇၼႆႉ ႁဵတ်းၵၢၼ်ႁိုဝ်ၼႃႇၼႆႉ။ ပေႃးယၢမ်း ဢၢႆႈပီႈဢၢႆႈၼၢင်းသိူဝ်မၼ်း ၸင်ႇလၢတ်ႈၶိုၼ်ႈဝႃႈ ႁဵတ်းသင်ၼႆႉ မႄႈႁဝ်းၼႆႉ ၶႃႈပဵၼ်လုၵ်ႈၸၢႆးတႄႉတႄႉ ပေႃႈႁဝ်းမႄႈႁဝ်းဢိူဝ်ႈၼႆႉ သင်ၵႂႃႇလႅၼ်ႈၸွမ်းဢၢႆႈၼၼ်ႉၼႃႇၼႆႉမႃး။